ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မႃးႁူပ်ႉၺႃးၶႃႈႁဝ်းထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် မိူဝ်ႈၼႆႉတေမီးၶလိပ်ႉၼႆႉၶႃႈၼေႃႈ လၢႆးလူင်းဝိၼ်းတူဝ်းၼႆႉၶႃႈၼေႃႈ ဝိၼ်းတူဝ်းပရူဝ်ႇၵရႅမ်ႇၶွင် ၼူတ်ႉပုၵ်ႉ ဢၼ်ၼၼ်ႉၵေႃႈ ၶွမ်ႇပိဝ်ႇတိူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် လီႇၼူဝ်ႇဝူဝ်ႇၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈတေယၢမ်ႈလူင်းယူႇၼႆႉၶႃႈၼေႃႈ။ ၵူၺ်းၵႃႈ ယွၼ်ႉပိူဝ်ႈဝႃႈ မၼ်းမီးလၢႆၵုမ်ႇပၼီႇ လၢႆပေႃႇရိသတ်းမၼ်းၼမ်ၼႆႉၶႃႈၼေႃႈ လၢႆၸိုဝ်ႈ လၢႆဢၼ်လၢႆမဵဝ်းၼႆႉၶႃႈၼေႃႈ။ ဢေႃႈၶႃႈ လၢႆးလူင်းဝိၼ်းတူဝ်း 10 ၼႆႉၵေႃႈ ၶႃႈဢဝ်ၶိုၼ်ႈဝႆႉယူႇၼႆႉၶႃႈၼေႃႈ ၼိူဝ်ယူႇထုပ်ႉၶႃႈႁဝ်းၼႆႉၶႃႈၼေႃႈ ဢွၼ်တၢင်းၼၼ်ႉၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉၵေႃႈ ၶႃႈတေလူင်းတူၺ်း လူင်းၼႄပီႈၼွင်ႉၶဝ်ထႅင်ႈၶလိပ်ႉၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် လီႇၼူဝ်ႇဝူဝ်ႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပႅၵ်ႇပိူင်ႈပိူၼ်ႈဢိတ်းၼိုင်ႈလႄႈၼႆႉၶႃႈၼေႃႈ ၶႃႈလႄႈမႃးလူင်းထႅင်ႈၶလိပ်ႉၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် လီႇၼူဝ်ႇဝူဝ်ႇၼႆႉၶႃႈၼေႃႈ ဢၢႆႇတီႇယႃႇပႅတ်ႉၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ၶေႃး i7 ၼႆႉၶႃႈၼေႃႈ။ တေပဵၼ် ဢၢႆႇတီႇယႃႇပႅတ်ႉ တေပဵၼ် လီႇၼူဝ်ႇဝူဝ်ႇ Z510 ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ Z510 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈတေလူင်းဝိၼ်းတူဝ်းၼႆႉ မၼ်းတေမီးၸိူင်ႉႁိုဝ်ၼႆႉၶႃႈၼေႃႈ။ ပေႃးဝႃႈပဵၼ်မၢင်တူဝ်ၼႆႉ ႁဝ်းၶႃႈတေတဵၵ်းတီႈ F2 ပိုတ်ႇပႃႇဝႃႇ ယဝ်ႉၵေႃႈတဵၵ်းတီႈ ပိုတ်ႇၾၢႆႇသေ ယဝ်ႉၵေႃႈတဵၵ်း F2 ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈတဵၵ်းတီႈလိတ်ႉၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ EXE ၸိူဝ်းၼႆႉၼႆႉၶႃႈၼေႃႈ။ မၢင်တူဝ်ၵေႃႈတေပဵၼ် FN ၼႆႉၶႃႈၼေႃႈ ယဝ်ႉၵေႃႈ F2 ၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ တွၼ်ႈတႃႇ လီႇၼူဝ်ႇဝူဝ်ႇ ဢၼ်ၼႆႉ ဢမ်ႇမီးသင်ၼႆႉၶႃႈၼေႃႈ။ ပီႈၼွင်ႉၶဝ်တေသင်ၵဵတ်ႇ တေၽၢင်ႉသတိသေတူၺ်းတီႈၼႆႈၼႆႉၶႃႈၼေႃႈ။ မၼ်းတေမီးတီႈလဵၵ်ႉလဵၵ်ႉဢွၼ်ႇၼႆႉၶႃႈၼေႃႈ ပုမ်ႇလဵၵ်ႉလဵၵ်ႉဢွၼ်ႇၼႆႉၶႃႈၼေႃႈ တီႈတဵၵ်းမၼ်းၼႆႉၶႃႈၼေႃႈ။ တႃႇတေၶဝ်ႈမူတ်ႉ ပၢႆႉဢွတ်ႉၼႆႉၶႃႈၼေႃႈ သေ လူင်းဝိၼ်းတူဝ်းမႂ်ႇၼႆႉၶႃႈၼေႃႈ။ ႁဝ်းၶႃႈတေႁဵတ်းၸိူင်ႉႁိုဝ်လူင်းၼႆၼၼ်ႉၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈတေလႆႈႁၢင်ႈႁႅၼ်းဝႆႉ ၽႅၼ်ႇဝိၼ်းတူဝ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈတေပဵၼ် USB ၵေႃႈလႆႈၼႆႉၶႃႈၼေႃႈ။ ပေႃးမီးၽႅၼ်ႇၵေႃႈၸႂ်ႉၽႅၼ်ႇ ပေႃးဢမ်ႇမီးၽႅၼ်ႇၵေႃႈ ႁၢင်ႈႁႅၼ်းဝႆႉပဵၼ် USB ၼႆႉၶႃႈၼေႃႈ။ ၸၼ်ဢဝ်လႆႈၼႆႉၶႃႈၼေႃႈ ၼႂ်းဢိၼ်ႇထႃႇၼႅတ်ႉၼႆႉၶႃႈၼေႃႈ။ ၶႃႈၵေႃႈလႆႈၸၼ်ဢဝ်မၼ်းၼႆႉၶႃႈၼေႃႈ။ ၶႃႈၵေႃႈလႆႈဢဝ်ၶိုၼ်ႈဝႆႉယဝ်ႉၼႆႉၶႃႈၼေႃႈ။ ၸၢမ်းတူၺ်း ပီႈၼွင်ႉၶဝ်ၸၢမ်းတူၺ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသဵပ်ႇသၢႆသွင်ႇၾႆးၼႆႉၶႃႈၼေႃႈ။ ဢၼ်ၼႆႉ ႁဵတ်းသင်လႄႈ ၶႃႈတေမႃးလူင်းၼႆႉ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ၶႃႈတေပိုတ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပေႃးၶႃႈႁဝ်းပိုတ်ႇၶိူင်ႈၼႆႉၶႃႈၼေႃႈ မၼ်းပိုတ်ႇမႃးၵႃႈၼႆႉၵူၺ်းၼႆႉၶႃႈၼေႃႈ။ ပိုတ်ႇမႃးသေ ယဝ်ႉၵေႃႈ ဢမ်ႇႁဵတ်းၵၢၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းဢမ်ႇၶိုၼ်ႈၼႆႉၶႃႈၼေႃႈ။ မၼ်းတေၾွင်ႉၶိုၼ်ႈမႃးဝႃႈ ပိုတ်ႇၶိူင်ႈဢမ်ႇလႆႈၼႆႉၶႃႈၼေႃႈ။ ပရူဝ်ႇၵရႅမ်ႇမၼ်းလူမ်ႉၼႆႉၶႃႈၼေႃႈ။ ဝိၼ်းတူဝ်းမၼ်းလူမ်ႉၼႆႉၶႃႈ။ ဝိၼ်းတူဝ်းမၼ်းၸႂ်ႉဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပီႈၼွင်ႉၶဝ်ၵေႃႈတေႁၼ်ၼႆႉၶႃႈၼေႃႈ။ ပေႃးဝႃႈမၼ်း ပုတ်ႉၶိူင်ႈမၼ်းလူင်းၵႂႃႇၼႆႉၶႃႈၼေႃႈ ယဝ်ႉၵေႃႈမၼ်းတေၶိုၼ်ႈမႃးသေ ပုတ်ႉယူႇတိၵ်းတိၵ်းၼႆႉၶႃႈၼေႃႈ။ ပုတ်ႉဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးလူင်းပရူဝ်ႇၵရႅမ်ႇၼႆႉၵေႃႈတေ ဢမ်ႇပေႃးၸႂ်ႉၶၢဝ်းယၢမ်းႁိုင်ၼႆႉၶႃႈၼေႃႈ။ ၶႃႈႁၢင်ႈႁႅၼ်းဝႆႉပဵၼ် USB ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸႂ်ႉဝႆႉပဵၼ် USB ဢဝ်ဝိၼ်းတူဝ်း 10 ၼႆႉၶႃႈၼေႃႈ သႂ်ႇဝႆႉၼႂ်းၼႆႉၼႆႉၶႃႈၼေႃႈ။ 32 ၵိပ်ႉၼႆႉၶႃႈၼေႃႈ။ ဢမ်ႇပႆႇလႆႈသဵပ်ႇၼႆႉၶႃႈၼေႃႈ။ ၼႆႉၶႃႈ ပေႃးဝႃႈၶႃႈပိုတ်ႇၶိူင်ႈမႃးၼႆႉ မၼ်းတေၶိုၼ်ႈပဵၼ် ဢၼ်ၼႆႉတေမီးတူဝ်လိၵ်ႈၶိုၼ်ႈမႃးဝႃႈၼႆႉၶႃႈၼေႃႈ။ ဢၢၼ်ႇဢဝ်ၵေႃႈလဵဝ်ၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ click to restart a computer ၼႆႉၶႃႈၼေႃႈ and restart the installation ၼႆႉၶႃႈၼေႃႈ။ ၵေႃႈ တီႈၼႆႈၼႆႉ မၼ်းႁႂ်ႈႁဝ်းၶႃႈတဵၵ်း ဢူဝ်ႇၶေႇ သေ ယဝ်ႉၵေႃႈ သတၢတ်ႉ ယဝ်ႉၵေႃႈ တိတ်းတင်ႈပရူဝ်ႇၵရႅမ်ႇမႂ်ႇ ႁႂ်ႈၼၼ်ႉယူႇၼႆႉၶႃႈၼေႃႈ။ ႁဵတ်းၸိူင်ႉၼႆသေ မၼ်းတေပုတ်ႉၶိူင်ႈၵႂႃႇ ယဝ်ႉၵေႃႈတေၶိုၼ်ႈမႃးမိူၼ်ၼႆတိၵ်းတိၵ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် ၸႂ်ႉဢမ်ႇလႆႈၼႆႉၶႃႈၼေႃႈ။ ၶႃႈၵေႃႈတေမႃးလူင်းပရူဝ်ႇၵရႅမ်ႇမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ပိၵ်ႉၶိူင်ႈလူင်းၵႂႃႇႁေၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈတေမႃးသဵပ်ႇ USB တီႈၼႆႈၼႆႉၶႃႈၼေႃႈ။ သဵပ်ႇၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ဢမ်ႇလူဝ်ႇၵႂႃႇတဵၵ်းတီႈ ပႃႇဝႃႇၼႆႉ ဢမ်ႇလူဝ်ႇတဵၵ်းၼႆႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တဵၵ်းပၼ်တီႈ ပုမ်ႇလဵၵ်ႉလဵၵ်ႉ တၢင်းၶၢင်ႈၼႆႉၼႆႉၶႃႈၼေႃႈ။ တုမ်ႇဢၼ်ၼႆႉၼႆႉၶႃႈၼေႃႈ။ တဵၵ်းတီႈၼႆႈၵေႃႈ ၾႆးမၼ်းတေပိုတ်ႇၶိုၼ်ႈမႃးႁင်းၵူၺ်းၼႆႉၶႃႈၼေႃႈ။ တဵၵ်းပိုတ်ႇၼႆႉၶႃႈ။ ပေႃးဝႃႈပိုတ်ႇၾႆးၶိုၼ်ႈမႃးယဝ်ႉၼႆ ပီႈၼွင်ႉၶဝ်ၵေႃႈ ဢၼ်ၼႆႉၶႃႈ ပေႃးႁဝ်းၶႃႈတဵၵ်းဢၼ်ၼၼ်ႉသေ ပိုတ်ႇၶိူင်ႈၼႆ မၼ်းတေၶိုၼ်ႈမႃးပဵၼ်ၸိူင်ႉၼႆၼႆႉၶႃႈၼေႃႈ။ မၼ်းတေၶိုၼ်ႈမႃးပဵၼ် တီႈၼႆႈၶႃႈၼေႃႈ။ တေဝႃႈပဵၼ် normal start up ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ယဝ်ႉၵေႃႈတေမီး BIOS setting ၼႆႉၶႃႈၼေႃႈ။ ယဝ်ႉၵေႃႈတေမီး boot menu ၼႆႉၶႃႈၼေႃႈ။ တီႈၼႆႈၼႆႉ ၶႂ်ႈတင်ႈ BIOS setting ၼႆႉၵေႃႈ ၶဝ်ႈၵႂႃႇတင်ႈလႆႈၼႆႉၶႃႈၼေႃႈ ဝႃႈတေဢဝ်ဢၼ်လႂ်ပဵၼ် fast boot ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈဢမ်ႇၵႂႃႇတင်ႈသင်သေဢိတ်းၼႆႉၶႃႈၼေႃႈ။ ၶဝ်ႈၵႂႃႇတီႈ boot menu ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈတေၶဝ်ႈၵႂႃႇတီႈ boot menu ၼႆႉၶႃႈၼေႃႈ။ တွၼ်ႈတႃႇတေၶဝ်ႈၼၼ်ႉ ပီႈၼွင်ႉၶဝ်ၵေႃႈတဵၵ်းတီႈၼႆႈၶႃႈၼေႃႈ။ တီႈၶိုၼ်ႈလူင်း ၶိုၼ်ႈလူင်းၼႆႉၶႃႈၼေႃႈ။ ၶႃႈၵေႃႈတေတဵၵ်းလူင်းၼႆႉၶႃႈၼေႃႈ။ တဵၵ်းလူင်း တဵၵ်းလူင်းမႃး လိူၵ်ႈတီႈ boot menu ၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်း enter ၼႆႉၶႃႈၼေႃႈ။ တဵၵ်းတူဝ်ၼႆႉၶႃႈၼေႃႈ။ တဵၵ်း enter ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈ boot ၼၼ်ႉၼႆႉၶႃႈၼေႃႈ။ ႁဝ်းၶႃႈ ပေႃးၶဝ်ႈမႃးတီႈ Boot Manager တီႈၼႆႈၼႆႉၶႃႈၼေႃႈ ပီႈၼွင်ႉၶဝ်ၵေႃႈ လိူၵ်ႈဢဝ်တီႈ SanDisk ၼႆႉၶႃႈၼေႃႈ USB တီႈၶႃႈႁဝ်းသဵပ်ႇဝႆႉၼႃႇ USB ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် hard disk ၼႆႉၶႃႈၼေႃႈ network ၵေႃႈတေမီး CD DVD ၼႆႉၶႃႈၼေႃႈ။ ပေႃးႁဝ်းၶႃႈသႂ်ႇၽႅၼ်ႇၼႆႉ တေလႆႈလိူၵ်ႈဢၼ်ၼႆႉၼႆႉၶႃႈၼေႃႈ DVD RAM ၼႆႉၶႃႈၼေႃႈ။ ဢၼ်ၼႆႉၶႃႈႁဝ်းသႂ်ႇပဵၼ် USB flash drive ၼႆႉၶႃႈၼေႃႈ ဝႆႉၼႆႉၶႃႈ ၵေႃႈတဵၵ်းတီႈ SanDisk တီႈၼႆႈၼႆႉၶႃႈၼေႃႈ။ ၶႃႈႁဝ်းၵေႃႈတေတဵၵ်းတီႈၼႆႈလူင်းၼႆႉၶႃႈၼေႃႈ လိူၵ်ႈလူင်းမႃးၼႆႉၶႃႈၼေႃႈ။ လိူၵ်ႈလူင်းမႃးတီႈ SanDisk တီႈပဵၼ် USB ၼႆႉၶႃႈၼေႃႈ တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၵေႃႈ တဵၵ်း Enter ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈတေပုတ်ႉၶဝ်ႈၵႂႃႇတီႈၼႃႈ Windows ၼႆႉၶႃႈၼေႃႈ။ Windows 10 တီႈၶႃႈႁဝ်းသႂ်ႇဝႆႉၼၼ်ႉၼႆႉၶႃႈၼေႃႈ မၼ်းတေၶိုၼ်ႈမႃးပဵၼ်ၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉၶၢဝ်းယၢမ်းဢမ်ႇႁိုင်ၼႆႉၶႃႈၼေႃႈ မွၵ်ႈ 20 မိၼိတ်ႉၼႆႉၶႃႈၼေႃႈ။ 20 ၼႃးထီးၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ လူင်း Windows မႂ်ႇၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈလူင်းပဵၼ် USB ၼႆႉၶႃႈၼေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ၸႂ်ႉၽႅၼ်ႇၼႆၵေႃႈ ဢၢပ်ႈတေၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေလႆႈလူတ်ႇဢဝ်ၼႂ်းၽႅၼ်ႇသေ ယဝ်ႉၵေႃႈ မႃးတိတ်းတင်ႈထႅင်ႈၵမ်းၼႆႉၶႃႈၼေႃႈ မၼ်းတေထိုင်ၼႆႉၶႃႈၼေႃႈ။ ၸႂ်ႉၶၢဝ်းယၢမ်းၼႂ်းတီႈႁဝ်းၶႃႈ ၸၼ်ဢဝ်ၼႂ်းၽႅၼ်ႇ CD ၼၼ်ႉမႃးၼႆႉၶႃႈၼေႃႈ။ တီႈၼႆႈၼႆႉ language to install ၼႆႉ ပီႈၼွင်ႉၶဝ်ၵေႃႈ လိူၵ်ႈပဵၼ် US ဝႆႉၵွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ time and currency format ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လိူၵ်ႈတီႈဝႃႈ ၶၢဝ်းယၢမ်းလႄႈ ယဝ်ႉၵေႃႈ ပိုၼ်ႉတီႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်း မိူဝ်ႈလဵဝ်မီးတီႈမိူင်းထႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေတဵၵ်းႁႃပဵၼ် Thailand ၼႆႉၶႃႈၼေႃႈ။ ပေႃးပီႈၼွင်ႉၶဝ်ယူႇတီႈမိူင်းမၢၼ်ႈၼႆၵေႃႈ တဵၵ်း Myanmar လႆႈၼႆႉၶႃႈၼေႃႈ။ တီႈၼႆႈၼႆႉ ST ST S ယဝ်ႉၵေႃႈ T T ၶႃႈႁဝ်းႁႃ Thailand ပႆႇႁၼ်ၼႆႉၶႃႈၼေႃႈ။ TI TX ၼႆႉၶႃႈၼေႃႈ။ ဢပ်ႉတဵတ်ႉယူႇတၢင်းၼိူဝ်ၼႆႉၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ တေမီးတီႈၼႆႈၼႆႉၶႃႈၼေႃႈ Thailand ၼႆႉၶႃႈၼေႃႈ။ ၶႃႈၵေႃႈတေတဵၵ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ next တီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈၼႆႉ ပီႈၼွင်ႉၶဝ်ၵေႃႈ တဵၵ်းတီႈ install ၼႆႉၶႃႈၼေႃႈ။ မၼ်းတေၶိုၼ်ႈမႃး setup is starting ၼႆႉၶႃႈၼေႃႈ။ ၵၢၼ်တင်ႈလူင်း Windows ႁဝ်းၶႃႈၼၼ်ႉ တိုၵ်ႉတႄႇၸႃႉႁဵတ်းၵၢၼ်ယူႇၼႆႉၶႃႈၼေႃႈ။ မႃးတီႈၼႆႈၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်မီးၽႅၼ်ႇ Windows တႄႉၼႆၵေႃႈ ပီႈၼွင်ႉၶဝ်သႂ်ႇတူၺ်း serial number တီႈတိတ်းတီႈၽႅၼ်ႇမႃးသေ သႂ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်း ပေႃးဢမ်ႇမီးၼႆၵေႃႈ တဵၵ်းတီႈၼႆႈၼႆႉၶႃႈၼေႃႈ။ မၼ်းတေပၼ်ၸႂ်ႉတႃႇ 30 ဝၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ၵမ်ႈၽွင်ႈၵေႃႈ တေမႃးႁဵတ်းႁႂ်ႈမၼ်းထုၵ်ႇမႅၼ်ႈဢဝ်ဝၢႆးလင်ၵေႃႈလႆႈၼႆႉၶႃႈၼေႃႈ။ လၢႆးႁဵတ်းမၼ်းၼႆႉၵေႃႈ ၶႃႈႁဝ်းၵေႃႈ လႆႈဢဝ်ၶိုၼ်ႈဝႆႉ ဢဝ်ႁိုဝ်ၵေႃႈ ဢမ်ႇႁူႉၼႆႉၶႃႈၼေႃႈ လိုမ်းဢဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းဢမ်ႇမီး serial number ၼႆႉၶႃႈၼေႃႈ။ ၵေႃႈတဵၵ်းတီႈ I don't have ၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇမီးမၢႆလပ်ႉ တႃႇတေသႂ်ႇၼၼ်ႉၶႃႈၼေႃႈ။ ပေႃးမႃးတီႈၼႆႈၼႆႉၶႃႈ ပီႈၼွင်ႉၶဝ်လိူၵ်ႈဢဝ် ဢၼ်လႂ်ၵေႃႈလႆႈၼႆႉၶႃႈၼေႃႈ။ ၶႃႈႁဝ်းတေလိူၵ်ႈ Windows 10 Pro ဢၼ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ next ၼႆႉ တၢင်းတႂ်ႈၼႆႉၶႃႈၼေႃႈ။ တဵၵ်း Windows 10 Pro Windows 10 Home ၼႆႉၶႃႈၼေႃႈ။ ဢဝ်ပီႈၼွင်ႉၶဝ်ၵျိူၵ်ႈဝႃႈၼႆႉၶႃႈၼေႃႈ။ ၶႃႈၵေႃႈတေတဵၵ်းတီႈ next တီႈၼႆႈၼႆႉၶႃႈၼေႃႈ။ ၵႂႃႇထႅင်ႈၶၼ်ႈတွၼ်ႈၼိုင်ႈၼႆႉၶႃႈၼေႃႈ။ ပေႃးမႃးတီႈၼႆႈ ပီႈၼွင်ႉၶဝ်ၵေႃႈ တဵၵ်းပၼ်တီႈၼႆႈၼႆႉၶႃႈၼေႃႈ။ တဵၵ်း accept ၼႆႉ ၼႂ်းၸဵင်ႇသီႇၸဵင်ႇၼႆႉၶႃႈၼေႃႈ။ တဵၵ်းပၼ်ၶိူင်ႈမၢႆထုၵ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ next ၼႆႉၶႃႈၼေႃႈ။ ၵႂႃႇထႅင်ႈတီႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈ လိူၵ်ႈဢၼ်ထီႉသွင်ၼႆႉၶႃႈၼေႃႈ။ Install Windows only ၼႆႉၶႃႈၼေႃႈ။ Custom တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၼႆႉ တီႈၼႆႈၼႆႉ လွင်ႈယႂ်ႇၼႆႉၶႃႈၼေႃႈ။ ပီႈၼွင်ႉၶဝ် တေၶႂ်ႈႁႂ်ႈ Windows ၼႆႉ သႂ်ႇဝႆႉၼႂ်း drive C drive D ၼႆႉၶႃႈၼေႃႈ။ ၵေႃႈလိူၵ်ႈဢဝ်လႆႈၼႆႉၶႃႈၼေႃႈ။ တီႈၼႆႈၼႆႉ ၶႃႈႁဝ်းတေဝႆႉတီႈၼႆႈၼႆႉၼႆႉၶႃႈၼေႃႈ။ မီးယူႇတင်းမူတ်း 199.5 ၵိပ်ႉၼႆႉၶႃႈၼေႃႈ။ ၶႃႈႁဝ်းတေ ၾေႃးမႅတ်ႉ ႁႂ်ႈမၼ်းမူတ်းၼႆႉၶႃႈၼေႃႈ။ ဢဝ်ပရူဝ်ႇၵရႅမ်ႇၵဝ်ႇမၼ်း ဢွၵ်ႇမူတ်းမူတ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၸႂ်ႉဢမ်ႇလႆႈၼႆႉၶႃႈၼေႃႈ။ ၶႃႈႁဝ်းတေ ၾေႃးမႅတ်ႉ တီႈၼႆႈၼႆႉၶႃႈ။ ယဝ်ႉၵေႃႈ တဵၵ်းတီႈ ဢူဝ်ႇၶေႇ ၼႆႉၶႃႈၼေႃႈ။ ၾေႃးမႅတ်ႉ ႁႂ်ႈလိူဝ် 199 ၼႆႉၶိုၼ်းၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းၵိၼ်ၵႂႃႇ မီး 177 ၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပေႃးႁဝ်းၶႃႈလၢင်ႉယဝ်ႉ မၼ်းၵေႃႈတေလိူဝ် 199 ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တဵၵ်းတီႈ next ၼႆႉ ၵႂႃႇထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတႄႇၸႃႉႁဵတ်းၵၢၼ်လူင်း Windows ယဝ်ႉၼႆႉၶႃႈၼေႃႈ။ ဢၼ်ၼႆႉ ပေႃးဝႃႈၶၼ်ႈတွၼ်ႈၼႆႉၼႆႉၶႃႈၼေႃႈ ပီႈၼွင်ႉၶဝ်ၸႂ်ႉၽႅၼ်ႇၼႆႉ မၼ်းတေၵွပ်ႉပီႇၾၢႆႇၼႂ်းၽႅၼ်ႇထိူင်းၼႆႉၶႃႈၼေႃႈ။ တေလႆႈပႂ်ႉႁိုင်ဢိတ်းၼိုင်ႈၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉၼႆႉ ဢမ်ႇလူဝ်ႇပႂ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၼႆႉပဵၼ် USB ၼႆႉၶႃႈ လၢၵ်ႈဢဝ်ၾၢႆႇမၼ်းၵႂႃႇၸႂ်ႉၵမ်းလဵဝ်လႆႈၼႆႉၶႃႈၼေႃႈ။ ယဝ်ႉၵေႃႈ တႄႇၸႃႉလူင်း Windows ၵမ်းလဵဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ 0 ယူႇၼႆႉၶႃႈၼေႃႈ။ 0% ၼႆႉၶႃႈၼေႃႈ။ 1% ၼႆႉၶႃႈ။ ဢၼ်ၼႆႉ ပီႈၼွင်ႉၶဝ်ၵေႃႈ တေလႆႈပႂ်ႉတေႃႇထိုင် ႁႂ်ႈမၼ်းတဵမ် 100 ၼႆႉၶႃႈၼေႃႈ။ ယဝ်ႉၵေႃႈ လူင်းမႃးတၢမ်းၶၵ်ႉတွၼ်ႈမၼ်းတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၶွမ်းပီႈၼွင်ႉၶဝ်ဝႆႉယူႇၼႆႉ ဢမ်ႇၸႂ်ႈပဵၼ်ဢၼ်ၵဝ်ႇၼႃႇ ဢႃႇလႃႇၼႆႉၵေႃႈ တေလႆႈမွၵ်ႈ ၸႂ်ႉၶၢဝ်းယၢမ်းယူႇ မွၵ်ႈ 20 မိၼိတ်ႉၵူၺ်းၼႆႉၶႃႈၼေႃႈ။ 20 ၼႃးထီးၼႆႉၶႃႈၼေႃႈ။ ဢမ်ႇပေႃးႁိုင်ၼႆႉၶႃႈ။ ဢၼ်ၼႆႉၵေႃႈ ၶႃႈတေၵိုတ်းၵၢၼ်ထၢႆႇဝႆႉၵမ်းၼိုင်ႈၼႆႉၶႃႈၼေႃႈ။ ပေႃးၸမ်တေယဝ်ႉ ၶႃႈၸင်ႇတေမႃးပိုတ်ႇၶိုၼ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇၶႂ်ႈႁႂ်ႈဝီႇတီႇဢူဝ်ႇမၼ်းယၢဝ်းၼႆၶႃႈၼေႃႈ ၼႂ်းၸူဝ်ႈဝူင်ႈဝၢင်းႁဝ်းပႂ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ပူၼ်ႉၵႂႃႇမွၵ်ႈ 1 ၼႃးထီးပၢႆ 2 ၼႃးထီးၼႆၶႃႈ 2 မိၼိတ်ႉၼႆၶႃႈၼေႃႈ လႆႈ 50 ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ၽႂ်ၶဝ်ႈမႃးၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းပၼ်ၼႆၶႃႈၼေႃႈ သပ်ႉသၶရၢႆႉၼႆၶႃႈၼေႃႈ ဢမ်ႇၼၼ်ၵေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၵေႃႈလႆႈၼႆၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ မီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၶႃႈၼေႃႈ မီးပိင်ႇၺႃႇတၢင်းမေႃၸိူင်ႉႁိုဝ်ၼႆၵေႃႈ တေဢဝ်မႃးၶိုၼ်ႈႁႂ်ႈပီႈၼွင်ႉၶဝ် ၸိူဝ်းဢၼ်ဢမ်ႇပႆႇမေႃၼၼ်ႉ လႆႈႁူႉလႆႈႁၼ်ၼႆၶႃႈၼေႃႈ။ ၼင်ႇႁိုဝ်ပေႃးတေပဵၼ် တူဝ်ထူပ်းတၢင်းႁၼ်ဝႆႉၼႆၶႃႈၼေႃႈ။ ဝၼ်းၼိုင်ႈမႃး ၵူႈၵေႃႉတေၶၢတ်ႇၶွမ်းဢမ်ႇလႆႈၵၼ်ၼႆၶႃႈၼေႃႈ။ တိုၼ်းတေလႆႈလဵၼ်ႈၶွမ်းယူႇယဝ်ႉၼႆၶႃႈၼေႃႈ။ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇၼႆၶႃႈၼေႃႈ တိုၼ်းတေလႆႈလဵၼ်ႈၼႆၶႃႈၼေႃႈ။ ပေႃးဝႃႈလဵၼ်ႈၶွမ်းၼႆၵေႃႈ ပေႃးဝႃႈၶွမ်းႁဝ်းဢိုတ်းမႃးၼႆၵေႃႈ ႁဝ်းၶႃႈ ပေႃးႁဝ်းမေႃလူင်းႁင်းၵူၺ်းၼႆ ႁဝ်းၶႃႈၵေႃႈတေသၢၵ်ႈသႃႇငိုၼ်းၼႂ်းထူင်ႁဝ်းၼၼ်ႉၶႃႈၼေႃႈ။ ပေႃးႁဝ်းမေႃလူင်းႁင်းၵူၺ်းၼႆ ႁဝ်းၶႃႈၵေႃႈတေလႆႈၵႂႃႇၸူးပိူၼ်ႈလူင်းၼႆၶႃႈၼေႃႈ။ မၼ်းၵေႃႈတေသဵင်ႈၶၢဝ်းယၢမ်းသေဢမ်ႇၵႃးၼႆၶႃႈၼေႃႈ တေႁဵတ်းႁႂ်ႈႁဝ်းၶႃႈသဵင်ႈငိုၼ်းၼႂ်းထူင်ႁဝ်းပႃးၼႆၶႃႈၼေႃႈ။ ဢေႃႈၶႃႈ ၽၢၵ်ႇထိုင်ၼႆၶႃႈၼေႃႈ။ ယႃႇလိုမ်းပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ တဵၵ်းတိတ်းတၢမ်း သပ်ႉသၶရၢႆႉ ဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ၼႆႉၸူဝ်ႈၶႃႈႁဝ်းတိုၵ်ႉလၢတ်ႈယူႇၼႆႉၵူၺ်းၵေႃႈ ပေႃးထိုင်ၵႂႃႇ 77 ယဝ်ႉၼႆၶႃႈၼေႃႈ။ ပေႃးႁဝ်းၶႃႈၸႂ်ႉပဵၼ် USB သေ လူင်းၼႆႉဝႆးၼႆၶႃႈၼေႃႈ။ ဢမ်ႇပူၼ်ႉ 20 မိၼိတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ 81 82 ပႃးၵမ်းၼႆၶႃႈၼေႃႈ။ မၼ်းၵေႃႈတေၵႂႃႇတီႈတၢမ်းၶၼ်ႈတွၼ်ႈမၼ်းၼႆၶႃႈၼေႃႈ။ မႃးတီႈၼႆႈ ပေႃးတဵမ်ပၢၵ်ႇယဝ်ႉၼႆၵေႃႈ မၼ်းၵေႃႈတေတိတ်းတင်ႈတိၵ်းတိၵ်းလူင်းမႃးထိုင်တီႈၼႆႈ ယဝ်ႉၵေႃႈ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢေႃႈၶႃႈ ဝိၼ်းတူဝ်း 10 ၼႆႉ ပဵၼ်ဢၼ်တီႈလူင်းငၢႆႈႁေပိူၼ်ႈယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ဢၼ်ဢပ်ႉတဵတ်ႉမႃးမႂ်ႇၼႆၶႃႈၼေႃႈ။ မၼ်းပဵၼ်ဝိၼ်းတူဝ်းတီႈဢၼ်လိုၼ်းသုတ်းသေပိူၼ်ႈယဝ်ႉၼႆၶႃႈၼေႃႈ။ ဝိၼ်းတူဝ်း 11 ယင်းပႆႇဢွၵ်ႇမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တိုၵ်ႉၸႂ်ႉၵၼ်ၼႆၶႃႈၼေႃႈ။ ပေႃးႁဝ်းၶႃႈလူင်းဝိၼ်းတူဝ်း 10 ၼႆ မၼ်းတေလီယူႇမဵဝ်းၼိုင်ႈၼႆၶႃႈၼေႃႈ။ ႁဝ်းဢမ်ႇတၢပ်ႈလူဝ်ႇၵႂႃႇႁႃ တရၢႆႇဝႃႇ ၼႆၶႃႈၼေႃႈ။ တရၢႆႇဝႃႇမၼ်းၼႆၶႃႈၼေႃႈ။ တရၢႆႇဝႃႇၼႆၶႃႈၼေႃႈ။ တႃႇတေႁဵတ်းႁႂ်ႈၶိူင်ႈမၼ်းၼၼ်ႉ ႁဵတ်းၵၢၼ်လႆႈၵူႈၸိူဝ်ႉၵူႈလွင်ႈ ပေႃးမၢင်ၶိူင်ႈ ပေႃးပဵၼ်ဝိၼ်းတူဝ်း 7 တီႈႁဝ်းၶႃႈယၢမ်ႈလူင်းၸိူဝ်းၼၼ်ႉၼႆၶႃႈၼေႃႈ။ မၼ်းၵေႃႈ ပေႃးဝႃႈလူင်းပရူဝ်ႇၵရႅမ်ႇဝိၼ်းတူဝ်းမၼ်းယဝ်ႉ တေလႆႈမႃးလူင်း တရၢႆႇဝႃႇ ၼႆၶႃႈၼေႃႈ။ တရၢႆႇဝႃႇ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဝၢႆႇၾၢႆႇဝႃႈ ပလူးထုတ်ႉဝႃႈ သင်ဝႃႈၸိူဝ်းၼႆႉ တေလႆႈမႃးလူင်းမူတ်းမူတ်းၼႆၶႃႈၼေႃႈ။ ၵူၺ်းၵႃႈ ဝိၼ်းတူဝ်း 10 ၼႆႉၼႆၶႃႈၼေႃႈ ပေႃးႁဝ်းၶႃႈလူင်းယဝ်ႉၸိူင်ႉၼႆၵေႃႈ ၸႂ်ႉလႆႈၵမ်းလဵဝ်ၼႆၶႃႈၼေႃႈ။ ပေႃးဢမ်ႇၸႂ်ႈဝႃႈပဵၼ်ပရူဝ်ႇၵရႅမ်ႇ တႃႇတေလဵၼ်ႈၵဵမ်းဝႃႈ သင်ဝႃႈၸိူဝ်းၼႆႉ ၼမ်ၼမ်ၼၼ်ႉၼႆၶႃႈၼေႃႈ ဢမ်ႇတၢပ်ႈလူဝ်ႇလူင်း တရၢႆႇဝႃႇ ဢီႈသင်ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၢႆႇၾၢႆႇၼႆႉ ဢမ်ႇတွင်ႈမႆႈၸႂ်မၼ်းၼႆၶႃႈၼေႃႈ။ မၼ်းပႃးမႃးႁင်းၵူၺ်းမၼ်းယူႇယဝ်ႉၼႆၶႃႈၼေႃႈ။ တေႃႇလႆႈၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေယဝ်ႉၼႆၶႃႈၼေႃႈ။ ပႃးၵမ်းၼႆၶႃႈၼေႃႈ။ လိူဝ်ၶၵ်ႉၵၢၼ်လိုၼ်းသုတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉတူဝ်ႈလီငၢမ်းယဝ်ႉၼႆၶႃႈၼေႃႈ။ မၼ်းတေရီႇသတၢတ်ႉၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈမၼ်းပဵၼ်ၸိူင်ႉၼႆၼႆၶႃႈၼေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ USB ပီႈၼွင်ႉၶဝ် တေသဵပ်ႇဝႆႉၼၼ်ႉၼႆ ထွတ်ႇလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶႃႈတေထွတ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ဢမ်ႇၸႂ်ႉယဝ်ႉၼႆၶႃႈၼေႃႈ။ ထွတ်ႇဢွၵ်ႇမႃးၼႆၶႃႈၼေႃႈ။ ယဝ်ႉၵေႃႈ ပႂ်ႉႁႂ်ႈမၼ်းႁၢင်ႈႁႅၼ်း တႃႇတေပိုတ်ႇၶိူင်ႈမႃးၼႆၶႃႈၼေႃႈ။ ၵူၺ်းၼႆၶႃႈၼေႃႈ။ ဢမ်ႇမီးလွင်ႈယၢပ်ႇသင်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ပေႃးပွင်ႉပွင်ႉၵၼ်ယဝ်ႉၵေႃႈ တေဢမ်ႇပူၼ်ႉမွၵ်ႈႁေ 20 မိၼိတ်ႉၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေပုတ်ႉၶိူင်ႈမၼ်းသေ ၶိုၼ်ႈမႃးၼႆၶႃႈၼေႃႈ။ တေႃႇပေႃးယဝ်ႉၼႆၵေႃႈ ဢမ်ႇပူၼ်ႉႁေ 20 မိၼိတ်ႉၼႆၶႃႈၼေႃႈ။ ဢမ်ႇပေႃးႁိုင်ၵႃႈႁိုဝ်ၼႆၶႃႈ။ ဢၼ်ၼႆႉၵေႃႈ ပႂ်ႉၼႆၶႃႈၼေႃႈ။ တေႃႇထိုင် 100 တဵမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပုတ်ႉၵႂႃႇထႅင်ႈၵမ်းၼႆၶႃႈၼေႃႈ။ တေၶိုၼ်ႈမႃးယဝ်ႉၼႆၶႃႈၼေႃႈ။ လုၵ်ႉတီႈမိူဝ်ႈၵႆႈၼၼ်ႉ တီႈမၼ်းပိုတ်ႇၶိူင်ႈဢမ်ႇလႆႈသေ မၼ်း ႁဝ်းၶႃႈလဵၼ်ႈၶွမ်းဢမ်ႇလႆႈၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၸႂ်ႉၶၢဝ်းယၢမ်းသေ 20 ၼႃးထီးလူင်းမႂ်ႇၼႆၵေႃႈ ႁဝ်းၶႃႈၵေႃႈလဵၼ်ႈၶွမ်းႁဝ်းၶႃႈလႆႈမိူၼ်ၵဝ်ႇၼႆၶႃႈၼေႃႈ။ ဢမ်ႇယၢပ်ႇသင်ၼႆၶႃႈၼေႃႈ။ ၽႂ်သူၼ်ၸႂ်ၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းဝႆႉၼႆၶႃႈၼေႃႈ။ ၵဵဝ်ႇၵပ်း ပၢႆးပိင်ႇၺႃႇ IT ၼႆၶႃႈၼေႃႈ။ တူဝ်ထူပ်းတၢင်းႁၼ်ၶႃႈႁဝ်းၼႆၶႃႈၼေႃႈ။ တေဢဝ်မႃးလူင်းပၼ်တႃႇသေႇၼႆၶႃႈၼေႃႈ။ ၼႆႉၵေႃႈတေပဵၼ် ၶျႅၼ်ႇၼႄႇၶွင်ၶႃႈႁဝ်းၼႆၶႃႈၼေႃႈ။ တေၶိုၼ်ႈမႃးယူႇတိၵ်းတိၵ်းၼႆၶႃႈၼေႃႈ။ ဝီႇတီႇဢူဝ်ႇ ဢၼ်တေမီးၽွၼ်းလီၼႆၶႃႈၼေႃႈ။ တွၼ်ႈတႃႇလုၵ်ႈဢွၼ်ႇၵၢပ်ႈပၢၼ်မႂ်ႇၼႆၶႃႈၼေႃႈ။ ၸိူဝ်းၶိုၼ်ႈမႃးမႂ်ႇမႂ်ႇၸိူဝ်းၼၼ်ႉၵေႃႈ တေပဵၼ်ၽွၼ်းလီတွၼ်ႈတႃႇ ၸိူဝ်းဢၼ်ဢမ်ႇပႆႇမေႃၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶီႇမႃႉႁႂ်ႈပႄႉမႃႉၼႆၶႃႈၼေႃႈ။ ပေႃးမီးၶွမ်းၵေႃႈ လူဝ်ႇလႆႈပႄႉလွင်ႈၶွမ်းၼႆၶႃႈၼေႃႈ။ ပေႃးဢမ်ႇပႄႉလွင်ႈမၼ်း ႁဝ်းၸႂ်ႉဢမ်ႇပဵၼ်ၼႆ ႁဝ်းၶႃႈၵေႃႈ မႄးဢမ်ႇပဵၼ်ၼႆၶႃႈၼေႃႈ။ ၵေႃႈတေလႆႈၵႂႃႇၸူးပိူၼ်ႈၼႆၶႃႈၼေႃႈ။ ၶီႇၸင်ႇၵႄႇၵေႃႈ လူဝ်ႇမႄးၸင်ႇၵႄႇၼႆၶႃႈၼေႃႈ။ မေႃႁေႃႈၵႃးၵေႃႈ လူဝ်ႇမေႃမႄးၵႃးပႃးၼႆၶႃႈၼေႃႈ။ ၵေႃႈတေလီသေပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မၼ်းၵေႃႈ ပေႃးဝႃႈမၼ်းၽွမ်ႉတႃႇတေၼၼ်ႉယဝ်ႉၼႆၶႃႈၼေႃႈ မၼ်းၵေႃႈတေပုတ်းၶိူင်ႈမၼ်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထႅင်ႈၵမ်းလဵဝ်ၼႆၶႃႈၼေႃႈ ဢမ်ႇပေႃးႁိုင်ၼႆၶႃႈၼေႃႈ။ ဢေႃႈၶႃႈ ပႂ်ႉၵမ်းၼႆၶႃႈၼေႃႈ just a moment ၼႆၶႃႈ။ ၼႆႉၵေႃႈ မဝ်း ထၢတ်ႉၽႅတ်ႉ ၼႆၶႃႈၼေႃႈ။ ၼႆႉၵေႃႈ ႁဵတ်းၵၢၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မၼ်းၽွမ်ႉယဝ်ႉၼႆ မၼ်းတေၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ မၼ်းတေႁႂ်ႈႁဝ်းၶႃႈ latest which region ၼႆၶႃႈၼေႃႈ။ ႁဝ်းၶႃႈယူႇတီႈလႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇမိူင်းထႆးၼႆၶႃႈၼေႃႈ။ ၵေႃႈတေတဵၵ်း Thailand ၼႆၶႃႈၼေႃႈ။ သင်ၸိူဝ်ႉယူႇမိူင်းမၢၼ်ႈၼႆၵေႃႈ ႁႃတူၺ်းလႆႈ ႁႃတူၺ်းလႆႈၼႆၶႃႈၼေႃႈ။ မျၢၼ်ႇမႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်းပဵၼ် Thailand ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ မၼ်းတေမီးဝႃႈ in this right keyboard yes ၶီးပွတ်ႉၼႆႉ ႁဝ်းၶႃႈတေဢဝ်ဢင်းၵိတ်ႉပဵၼ်လၵ်းမၼ်းၼႆၶႃႈၼေႃႈ၊ တင်ႈဝႆႉၵွၼ်ႇၼႆၶႃႈၼေႃႈ။ ပေႃးႁဝ်းၶႃႈမႃး ပေႃးႁဝ်းၶႃႈၸႂ်ႉ ABC ၼမ်လိူဝ်ၼႆၶႃႈၼေႃႈ၊ ႁဝ်းၶႃႈၵေႃႈတဵၵ်းတီႈ yes ၼႆၶႃႈၼေႃႈ၊ ဢဝ်ဢင်းၵိတ်ႉဝႆႉၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈတေမီး ပေႃးႁဝ်းၶႃႈၶႂ်ႈသႂ်ႇၶီးပွတ်ႉမၼ်းထႅင်ႈၼႆၵေႃႈ တီႈၼႆႈ add layout ၼႆ တီႈၼႆႈလႆႈၼႆၶႃႈၼေႃႈ။ လိၵ်ႈမၢၼ်ႈလိၵ်ႈတႆးတႄႉၵေႃႈ ၸင်ႇၵွႆႈသႂ်ႇတီႈလင်ၵေႃႈလႆႈယူႇၼႆၶႃႈၼေႃႈ။ ဢၼ်ၼႆႉ add layout ၼႆၶႃႈၼေႃႈ။ ဢၼ်ၼႆႉၶႃႈတေသႂ်ႇပဵၼ်ထႆးဝႆႉၵွၼ်ႇၼႆၶႃႈၼေႃႈ။ မိူၼ်ၼင်ႇႁဝ်းၶႃႈထႅင်ႈၶီးပွတ်ႉထႅင်ႈဢၼ်ၼႆၶႃႈၼေႃႈ။ မိူဝ်ႈၵႆႈမီး US ၼႆၶႃႈၼေႃႈ၊ ဢင်းၵိတ်ႉၵႂႃႇဢၼ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ၶႃႈတေလိူၵ်ႈၶွင်ထႆးၼႆၶႃႈၼေႃႈ၊ ထႅင်ႈဢၼ်ၼိုင်ႈၼႆၶႃႈၼေႃႈ၊ ၶီးပွတ်ႉထႆးၼႆၶႃႈၼေႃႈ။ တဵၵ်းတီႈၼႆႈၵေႃႈ တေလိူၵ်ႈထႆး Thailand ၼႆၶႃႈၼေႃႈ။ တဵၵ်း next တီႈၼႆႈထႅင်ႈၵမ်းၼႆၶႃႈၼေႃႈ။ ယဝ်ႉၵေႃႈ တေမီးထႆး ဢီႈသင်ၵေႃႈဢမ်ႇႁူႉ ၸိူင်ႉၼႆၶႃႈၼေႃႈ။ ဢဝ်ဢၼ်တၢင်းၼိူဝ်သုတ်းၼႆႉၵေႃႈလီၼႆၶႃႈၼေႃႈ။ ၶႃႈၵေႃႈၸႂ်ႉဢၼ်ၼႆႉၼႆၶႃႈၼေႃႈ၊ add layout ၼႆၶႃႈၼေႃႈ။ ၵေႃႈသႂ်ႇၶီးပွတ်ႉထႅင်ႈၶဝ်ႈၵႂႃႇဢၼ်ၼိုင်ႈၼႆၶႃႈၼေႃႈ။ တေမီးၶီးပွတ်ႉဢင်းၵိတ်ႉႁႄႉထႆးၼႆၶႃႈၼေႃႈ၊ လိၵ်ႈမၢၼ်ႈလိၵ်ႈတႆး ၸင်ႇၵွႆႈသႂ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်းသႂ်ႇဢိၼ်ႇထႃႇၼႅတ်ႉ၊ ပေႃးမီးဢိၼ်ႇထႃႇၼႅတ်ႉၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇမီးဢိၼ်ႇထႃႇၼႅတ်ႉၼႆၵေႃႈ တဵၵ်းၵေႃႈလႆႈၼႆၶႃႈ။ သင်ၸိူဝ်ႉဝႃႈ မီးဢိၼ်ႇထႃႇၼႅတ်ႉၼႆ ပီႈၼွင်ႉၶဝ်ၵေႃႈ တဵၵ်းၶွၼ်ႇၼႅၵ်ႉတီႈၼႆႈသေ သႂ်ႇပႅတ်ႉသ်ဝိူတ်ႉၼႆၵေႃႈ ယဝ်ႉၵေႃႈ သႂ်ႇၵႂႃႇလႆႈၼႆၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈဝႃႈ ၶႃႈႁဝ်းတေဢမ်ႇပႆႇသႂ်ႇၼႆ ၶႃႈႁဝ်းၵေႃႈတေတဵၵ်း တွၼ်ႈတႃႇႁဵတ်းၼႆ တွၼ်ႈတႃႇ ပေႃးဝႃႈမီးဝၢႆႇၾၢႆႇၼႆ မၼ်းတေငၢႆႈၼႆ ၶႃႈႁဝ်းၵေႃႈ ၵႂႃႇၸွမ်းၶၼ်ႈတွၼ်ႈမၼ်းၵႂႃႇ ႁႂ်ႈမၼ်းၵူၺ်းၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ၶႃႈႁဝ်းတေႁဵတ်းၼႄ လၢႆးတီႈဢမ်ႇမီးဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ ပေႃးဢမ်ႇမီးဢိၼ်ႇထႃႇၼႅတ်ႉ တေႁဵတ်းၵႂႃႇတီႈၼႆႈၼႆၶႃႈၼေႃႈ။ ႁဝ်းၵေႃႈတဵၵ်းတီႈ I don't have internet ၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ မၼ်းပွၵ်ႇဝႃႈ connect now ၼႆၶႃႈၼေႃႈ။ မၼ်းႁႂ်ႈႁဝ်းၶႃႈတဵၵ်း connect ၼႆၶႃႈၼေႃႈ။ ပေႃးဝႃႈ တေသိူမ်ႈတေႃႇမၼ်းတေလီၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်မီးဝၢႆႇၾၢႆႇၼႆၵေႃႈ continue with limited setup ၼႆၶႃႈၼေႃႈ။ တဵၵ်းတီႈၼႆႈၵႂႃႇၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးဝၢႆႇၾၢႆႇၼႆ ပေႃးမီးဝၢႆႇၾၢႆႇၼႆ ႁဝ်းၶႃႈၵေႃႈ ဢူဝ်ႇၶေႇ တူၵ်းလူင်းၵူႈလွင်ႈသေၵႂႃႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸၢမ်းၸိူင်ႉၼႆၵွၼ်ႇၼႆၶႃႈ။ ၽိူဝ်ႇမီးၵမ်ႈၽွင်ႈ တေဢမ်ႇမီးဝၢႆႇၾၢႆႇဝႆႉၼႆၶႃႈၼေႃႈ။ ၶႃႈ။ ၶိုၼ်ႈမႃးၸိူင်ႉၼႆထႅင်ႈၵမ်းၼႆၶႃႈၼေႃႈ။ တီႈၼႆႈၵေႃႈ တေတဵၵ်းတီႈ I don't have internet ၼႆထႅင်ႈၵမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ ဢမ်ႇမီးဝႆႉၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉၵေႃႈ တဵၵ်း continue with limit access ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မႃးလွပ်ႈသွင်ၼႆၶႃႈၼေႃႈ။ ႁဵတ်းၵေႃႈဢမ်ႇႁူႉၼႆၶႃႈၼေႃႈ။ ၶႃႈၵေႃႈလိုမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးလွပ်ႈသွင်ၸိူင်ႉၼႆၶႃႈ။ ပေႃးမႃးတီႈၼႆႈၼႆႉ ပီႈၼွင်ႉၶဝ်ၵေႃႈ သႂ်ႇၸိုဝ်ႈႁဝ်းၵေႃႈလႆႈၼႆၶႃႈၼေႃႈ၊ ၸိုဝ်ႈၶွမ်းၼႆၶႃႈၼေႃႈ၊ ၸိုဝ်ႈၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ၶႃႈၵေႃႈတေတဵၵ်း Lenovo ၼႆၶႃႈၼေႃႈ။ ယွၼ်ႉပိူဝ်ႈပဵၼ် Lenovo ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈၶႂ်ႈသႂ်ႇ ၸၢႆးသင်ၼႆၵေႃႈလႆႈၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ်ၸိုဝ်ႈတီႈႁဝ်းၶႃႈသႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈတေတဵၵ်း next ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ password ၼႆၶႃႈၼေႃႈ။ မၢႆလပ်ႉၼႆႉ ၶႂ်ႈသႂ်ႇၵေႃႈလႆႈ ဢမ်ႇသႂ်ႇၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၶႂ်ႈသႂ်ႇၼႆၵေႃႈ သႂ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇသႂ်ႇသင်ၼႆၵေႃႈ တေဢမ်ႇမီး မၢႆလပ်ႉၼႃႈၾူၼ်းႁဝ်းၶႃႈၼႆၶႃႈၼေႃႈ။ မႃးတီႈၼႆႈၵေႃႈ တဵၵ်းတီႈ yes ၼႆၵေႃႈလႆႈၼႆၶႃႈၼေႃႈ။ Yes ၵေႃႈလႆႈ no ၵေႃႈလႆႈၼႆၶႃႈၼေႃႈ။ မိူၼ်ၵၼ်ၼႆၶႃႈ။ တီႈၼႆႈၵေႃႈ တဵၵ်း accept ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ် ၸမ်တေယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၼႂ်းၵၢၼ်လူင်း Windows မႂ်ႇၼႆၶႃႈၼေႃႈ။ တွၼ်ႈတႃႇၶွမ်း Lenovo ၼႆၶႃႈၼေႃႈ။ ဢၼ်ၼႆႉတေပဵၼ် Z510 ၼႆၶႃႈၼေႃႈ။ ၶေႃႇ i7 ၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ပႂ်ႉႁႂ်ႈမၼ်းႁၢင်ႈႁႅၼ်း တႃႇတေၶိုၼ်ႈမႃးပဵၼ် desktop ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉၶၢဝ်းယၢမ်းယူႇ လၢႆမိၼိတ်ႉၼႆၶႃႈၼေႃႈ။ တေလႆႈပႂ်ႉၼႆၶႃႈၼေႃႈ။ ယႃႇပေ ၼႂ်းဝူင်ႈဝၢင်းၼႆႉ ယႃႇပေယုၵ်ႉယၢႆႉၵႂႃႇတၢင်းလႂ်ၼႆၶႃႈၼေႃႈ။ မၼ်းၵေႃႈၾၢင်ႉယူႇတီႈၼႆႈၶႃႈၼေႃႈ။ Don't turn off your PC ၼႆၶႃႈၼေႃႈ။ ၵေႃႈ ယႃႇပေထွတ်ႇပလၵ်ႉ ဢမ်ႇၼၼ်ၵေႃႈ ယႃႇပေၵႂႃႇယုင်ႈၵပ်းၶိူင်ႈၼႆၶႃႈၼေႃႈ။ ၼႂ်းမိူဝ်ႈမၼ်းတိုၵ်ႉႁဵတ်းၵၢၼ်ယူႇၼႆၶႃႈၼေႃႈ။ ယႃႇပေၵႂႃႇတဵၵ်းပိၵ်ႉၶိူင်ႈ ပိုတ်ႇၶိူင်ႈ ဢမ်ႇၼၼ်ၵေႃႈ ထွတ်ႇပလၵ်ႉၾႆးပႅတ်ႈ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မၼ်းတေႁဵတ်းႁႂ်ႈ ၶိူင်ႈပရူဝ်ႇၵရႅမ်ႇမၼ်း ဢၼ်တိုၵ်ႉႁဵတ်းၵၢၼ်ယူႇၼၼ်ႉ တေၵိုတ်းယင်ႉၵႂႃႇၼႆၶႃႈၼေႃႈ။ တေႁဵတ်းဢမ်ႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ၼႆၶႃႈ တူဝ်လိၵ်ႈမၼ်းၵေႃႈ တေလႅၵ်ႈလၢႆႈၵႂႃႇတိၵ်းတိၵ်းၼႆၶႃႈၼေႃႈ။ Leave everything to us ၼႆၶႃႈ။ ဢမ်ႇပေႃးႁိုင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ ၼႂ်းၵၢၼ်လူင်းဝိၼ်းတူဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၸႂ်ႉပရူဝ်ႇၵရႅမ်ႇႁဝ်းၶႃႈလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈလဵၼ်ႈသင်ၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလူင်း ၾူဝ်ႇတူဝ်ႇသျွပ်ႉဝႃႈ ဢမ်ႇၼၼ် ၶိူင်ႈတတ်းတေႃႇဝီႇတီႇဢူဝ်ႇဝႃႈ မၢႆၶရူဝ်ႇသွပ်ႉဝႃႈ သင်ဝႃႈ ၸိူဝ်းၼႆႉၼႆၶႃႈၼေႃႈ ၵေႃႈ လႅဝ်ႉတႄႇပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉတီႈၼႆႈၼႆႉၼႆၶႃႈၼေႃႈ ႁဝ်းၶႃႈမႃးတဵၵ်းတီႈ My Computer This PC ၼႆၶႃႈၼေႃႈ။ မႃးတဵၵ်းတီႈ Properties တီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈၼႆၶႃႈၼေႃႈ။ ၵေႃႈတေႁၼ်ဝႃႈ ဝိၼ်းတူဝ်းႁဝ်းၶႃႈၼႆႉၼႆၶႃႈၼေႃႈ ပဵၼ်ဢၼ်ၸၢမ်းတူၺ်းၵူၺ်းၼႆၶႃႈၼေႃႈ။ Internet connect to activate Windows ၼႆၶႃႈၼေႃႈ ႁႂ်ႈတေႃႇဢိၼ်ႇထိူဝ်ႇၼႅတ်ႉၼႆၶႃႈၼေႃႈ တွၼ်ႈတႃႇတေ activate Windows 10 ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉပီႈၼွင်ႉၶဝ် ၸႂ်ႉၵႂႃႇႁဵတ်းၼႆၵေႃႈ တေလႆႈယူႇၼႆၶႃႈၼေႃႈ။ တေလႆႈမွၵ်ႈလိူၼ်ၼိုင်ႈ ဢမ်ႇၼၼ်ၵေႃႈ ပရူဝ်ႇၵရႅမ်ႇမၼ်းတေလိူမ်ႈ မီးဢီႈသင် ပရူဝ်ႇၵရႅမ်ႇဢၼ်ၼၼ်ႉဢၼ်ၼႆႉ ဢမ်ႇၶူပ်းမႃးၼႆၶႃႈၼေႃႈ။ ယဝ်ႉၵေႃႈ တေႁဵတ်းႁႂ်ႈ ၶိူင်ႈႁဝ်းၶႃႈ ထိူင်းလူင်းၵႂႃႇၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉပီႈၼွင်ႉၶဝ် ၵမ်ႈၽွင်ႈၼႆၶႃႈၼေႃႈ ၵေႃႈၶႂ်ႈ ၶရႅၵ်ႉႁႂ်ႈမၼ်းထုၵ်ႇတွင်ႉၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးမီးၶၢဝ်းယၢမ်းၼႆၵေႃႈ တေႁဵတ်းၶလိပ်ႉၼႆႉၼႆၶႃႈၼေႃႈ။ တေႁဵတ်းႁႂ်ႈ ဝိၼ်းတူဝ်းမၼ်းပဵၼ် ဢၼ်ၶွင်တႄႉမၼ်းၶိုၼ်ႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇထိုင်ၵႃႈၼႆႉၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် လၢႆးလူင်းဝိၼ်းတူဝ်းၼႆၶႃႈၼေႃႈ၊ ၼူတ်ႉပုၵ်ႉၼႆၶႃႈၼေႃႈ၊ လီႇၼူဝ်ႇဝူဝ်ႇ Z510 ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈၶဝ်ႈမႃးတူၺ်းၼႆၶႃႈၼေႃႈ။ မႂ်ႇသုင်ၶႃႈ။